မႂ်ႇသုင်ၶႃႈ။ မိူဝ်ႈၼႆႉၼႆႉ ပေႃးမႃးလၵ်ႉၶူဝ်းပိူၼ်ႈဝႃႈ ၵႂႃႇလၵ်ႉၶူဝ်းပိူၼ်ႈ ၵႂႃႇဢဝ်ၶွင်သထေးႁဝ်းဝႃႈၸိူင်ႉၼၼ် တေၺႃးတၢမ်ႇၶွၵ်ႈၸိူင်ႉႁိုဝ်ၼႆ ၶႃႈႁဝ်းတေမႃးလၢတ်ႈၼႄၼေႃႈ။ ဢၼ်လႅၵ်ႈၼႆႉလႄႈ သၢမ်မဵဝ်းၼၼ်ႉဢေႃႈၶႃႈ။ မၢတ်ႈတႃႇ 379 ၽႂ်ၵေႃႈယင်း ပေႃးဝႃႈလၵ်ႉၶူဝ်းၶွင်တၢင်ႇၵေႃႉၼႆ ၵူၼ်းၵေႃႉၼၼ်ႉ တေၸၢင်ႈၺႃးတၢမ်ႇၶွၵ်ႈ 3 ပီသေလႄႈ တၢမ်ႇငိုၼ်း ဢမ်ႇၼၼ်သေ တၢမ်ႇတင်းသွင်မဵဝ်းၼႆၼၼ်ႉယဝ်ႉ။ မၢတ်ႈတႃႇ 380 ပဵၼ်ၽႂ်ၵေႃႈယဝ်ႉ ပေႃးဝႃႈၵႂႃႇလၵ်ႉၶူဝ်းၶွင် ဢၼ်မီးတီႈၼႂ်းႁိူၼ်း တီႈၵူၼ်းယူႇ ဢမ်ႇၼၼ်ၵေႃႈ တီႈၼႂ်းသုမ်ႉ ဢမ်ႇၼၼ်ၵေႃႈ သုမ်ႉဢၼ်ႁဵတ်းဝႆႉ တွၼ်ႈတႃႇဝႆႉၶူဝ်းၶွင်ဝႃႈၸိူင်ႉၼၼ် ၽႂ်ၵေႃႈယဝ်ႉ ၵႂႃႇလၵ်ႉမၼ်းၼႆၼၼ်ႉ ယဝ်ႉၵေႃႈ တီႈဢၼ်ပဵၼ် ႁိူဝ်းသၢင်ႇၽေႃးဝႃႈၸိူင်ႉၼၼ် ၸႃႉၵႂႃႇၸိူင်ႉၼၼ်ၶႃႈၼႃႇ ၸႃႉၵႂႃႇဢၼ်ပဵၼ် ဢၼ်ၶိူင်ႈဢၼ်ၵႂႃႇလႆႈၼႂ်းၼမ်ႉၸိူင်ႉၼၼ် တေၸၢင်ႈလႆႈၺႃး တၢမ်ႇၶွၵ်ႈ 7 ပီ လႄႈတင်းတၢမ်ႇငိုၼ်း ဢမ်ႇ တၢမ်ႇငိုၼ်းထႅင်ႈၼႆၼၼ်ႉၶႃႈၼႃႇ။ လႄႈ လွင်ႈမၢႆသၢမ် မၢတ်ႈတႃႇ 381 ၼႆႉ လွင်ႈယႂ်ႇတႄႉၶႃႈ။ ပဵၼ်ၸိူဝ်းတႄႉ ဢမ်ႇၼၼ်ၶႃႈၸႂ်ႉ ဢမ်ႇၼၼ်ၵေႃႈ ၵူၼ်းႁဵတ်းၵၢၼ်ၼၼ်ႉ ၵႂႃႇဢဝ်ငိုၼ်းတွင်း ဢၼ်ၵႂႃႇလၵ်ႉၶူဝ်းၶွင် ငိုၼ်းတွင်းၵႂႃႇပႃးၶႃႈၼႃႇ ၼႆၼႃႇ ၵႂႃႇလၵ်ႉၶူဝ်းၶွင်ဝႃႈၸိူင်ႉၼႆ ၵူၼ်းၵေႃႉၼၼ်ႉ ၵႂႃႇလၵ်ႉၶူဝ်းၶွင်သထေး ဢမ်ႇၼၼ်ၵေႃႈ ၸဝ်ႈၵၢၼ်ဝႃႈၸိူင်ႉၼႆ ၵူၼ်းၵေႃႉၼၼ်ႉ တေၸၢင်ႈၺႃးတၢမ်ႇၶွၵ်ႈ 7 ပီသေဢမ်ႇၵႃး တေၸၢင်ႈၺႃးပႃးတၢမ်ႇငိုၼ်းၼႆ ယူႇတီႈၼႆႈသေလႄႈ ၶႃႈႁဝ်းပိုၼ်ၽႄႈၵႂႃႇၸိူင်ႉၼႆၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ပၵ်းပိူင်ၼႆႉ မီးပုၼ်ႈတႃႇၵူႈၵေႃႉၶႃႈ။ ၶႃႈၸၢႆးၶွၼ်ၾႃႉၶႃႈ။